ပေႃးမႃးလၢတ်ႈထိုင် ပရီးမီးယႃးလိၵ်ႉၼႆ တေလႆႈဝႃႈ ၸုမ်းယႂ်ႇၼၼ်ႉ မီးလၢႆလၢႆၸုမ်းလႄႈ ပေႃးယဝ်ႉယႃႇသီႇ ပၢင်ပိတ်ႉ မၢင်ၼၢင်းၵႂႃႇယဝ်ႉ ထွပ်ႉၾူဝ်း ၶွင်ပရီးမီးယႃးလိၵ်ႉ မိူဝ်ႈတၢင်းၼၼ်ႉၵေႃႈ ဢမ်ႇလႃႇလီလွတ်ႈလႆႈ မိူၼ်ၸိူင်ႉၼင်ႇ ၸုမ်းမႅၼ်းယူႇ၊ လီႇဝႃႇပူး၊ ဢႃႇသႄႇၼႄႇ လႄႈ မႅၼ်းသီးတီး၊ ဢမ်ႇၼၼ်ၵေႃႈ ၵႆႉလႄႇပဵၼ် ၶျႄးသီး လႄႈ သပႃး ၸႃႉၵႂႃႇ ၸိူဝ်းၼႆႉ ပုၼ်ႈတႃႇတေႁိမ်ၵၼ် ၶဝ်ႈၵႂႃႇပိတ်ႉၼႂ်း ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ၼႆၶႃႈၼေႃႈ။ ၵူၺ်းၵႃႈ ၸုမ်းၸိူဝ်းၼႆႉၵေႃႈ ဢမ်ႇၸႂ်ႈလႆႈဝႃႈ တေမီးၼမ်ႉၵတ်ႉယူႇၵူႈပီ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈပီၵၢႆၼၼ်ႉၵေႃႈ ပဵၼ်ၸုမ်းၼႂ်း ၼိဝ်းၶႃႇသႄႇ ယူႇၼၢႆႉတႅတ်ႉ ၼႆၶႃႈၼေႃႈ တီႈႁိမ်လႆႈထီႉသီႇသေ ၶဝ်ႈၵႂႃႇပိတ်ႉၼႂ်း ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ။ တေႃႇမႃးၼႂ်းပီၼႆႉ သမ်ႉပဵၼ်ၸုမ်း ဢႅတ်ႉသတၼ်ႇဝီးလႃး ၼႆၶႃႈၼေႃႈ တီႈႁိမ်လႆႈထီႉသီႇၵူၺ်းၼင်ႇၵဝ်ႇ တေလႆႈၶဝ်ႈၵႂႃႇပိတ်ႉၼႂ်း ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ၼႆၶႃႈၼေႃႈ။ ပုၼ်ႈတႃႇတေလႆႈၶိုၼ်ႈၸၼ်ႉ ၶဝ်ႈၵႂႃႇပိတ်ႉၼႂ်း ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉၼၼ်ႉၵေႃႈ တေလႆႈဝႃႈပဵၼ်ၶႂၢမ်းၾၼ်ၶွင်လၢႆလၢႆၸုမ်းလႄႈ ပုၼ်ႈတႃႇတေလႆႈၶိုၼ်ႈၸၼ်ႉသေ ၶဝ်ႈၵႂႃႇပိတ်ႉၼၼ်ႉၵေႃႈ ဢမ်ႇၸႂ်ႈလွင်ႈငၢႆႈမိူၼ်ၵၼ်လႄႈ ပေႃးမႃးတူၺ်းၼႂ်းပၢင်ၶေႉၶဵင်ႇ ပီ 2024 ပီ 2025 ၼႆႉၵေႃႈ တေလႆႈဝႃႈမီးၸုမ်းယႂ်ႇလၢႆလၢႆၸုမ်း တီႈဢၼ်ၼမ်ႉၵတ်ႉၽီတိၼ်တူၵ်းလူင်းၵႂႃႇ မိူၼ်ၸိူင်ႉၼင်ႇ ၸုမ်းမႅၼ်းယူႇ၊ မႅၼ်းသီးတီး၊ သပႃး ၸႃႉၵႂႃႇ ၸိူဝ်းၼႆႉ ၼႆၶႃႈၼေႃႈ။ ၵူၺ်းၵႃႈ ၼႂ်းပၢင်ၶေႉၶဵင်ႇ ပီ 2024 ပီ 2025 ပေႃးဢမ်ႇၼပ်ႉပႃး ၸုမ်းယႂ်ႇတီႈဢၼ်ၶႃႈလၢတ်ႈမႃးၸိူဝ်းၼႆႉ မီးယူႇၼိုင်ႈၸုမ်း တီႈဢၼ်မီးတိတ်ႉတၢင်း တႃႇတေလႆႈၶဝ်ႈၵႂႃႇပိတ်ႉၼႂ်း ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ၼၼ်ႉၵေႃႈပဵၼ်ၸုမ်း ၼွတ်ႉတိင်ႇႁႅမ်ႇ ၾေႃးရႅတ်ႉ။ ပေႃးမႃးလၢတ်ႈထိုင်ၸုမ်းၼႆႉယဝ်ႉၵေႃႈ ၶႃႈယွၼ်းၶႆႈၼႄသိုပ်ႇပိုၼ်းၸုမ်းၶဝ်ဢိတ်းၼိုင်ႈ ၼႆၶႃႈၼေႃႈ။ ပေႃးမႃးလၢတ်ႈထိုင်ၸုမ်း ၼွတ်ႉတိင်ႇႁႅမ်ႇ ၾေႃးရႅတ်ႉ ၸုမ်းၼႆႉ တေလႆႈဝႃႈပဵၼ်ၸုမ်းဢၼ်တိုၵ်ႉၸွင်ႇႁႃၶိုၼ်ႈၸၼ်ႉၶိုၼ်ႈမႃး ၼႂ်းပရီးမီးယႃးလိၵ်ႉ မိူဝ်ႈပီ 2022 ပီ 2023 ၼၼ်ႉၵူၺ်းလႄႈ ယွၼ်ႉပိူဝ်ႈဝႃႈ ၼွတ်ႉတိင်ႇႁႅမ်ႇ ၾေႃးရႅတ်ႉ ၸုမ်းၼႆႉ ပဵၼ်ၸုမ်းဢၼ်တီႈၶိုၼ်ႈၶိုၼ်ႈလူင်းလူင်းယူႇ ပဵၼ်လၢႆပီလႄႈ ပီတီႈဢၼ်ၶဝ်တူၵ်းၸၼ်ႉလူင်းၵႂႃႇ ဢၼ်ႁိုင်လိူဝ်သေပိူၼ်ႈတႄႉ ပဵၼ်ၼႂ်းပီ 1999။ ဝၢႆးသေၼၼ်ႉ ၸုမ်းၶဝ်လႆႈၶိုၼ်းၶိုၼ်ႈမႃးလဵၼ်ႈၼႂ်းပရီးမီးယႃးလိၵ်ႉၵေႃႈ ပဵၼ်ၼႂ်းပီ 2022 ပီ 2023 ၼႆႉလႄႈ လႆႈဝႃႈပဵၼ်ဢၼ်ႁၢင်ႇႁၢႆၵႂႃႇထိုင်ပဵၼ် 20 ပီပၢႆ ၼႆၶႃႈဢေႃႈ။ ပေႃးၶိုၼ်းၵႂႃႇတူၺ်းဢွၼ်တၢင်းၼၼ်ႉ တေလႆႈဝႃႈ ၸုမ်းၼွတ်ႉတိင်ႇႁႅမ်ႇ ၾေႃးရႅတ်ႉ ၸုမ်းၼႆႉ ယၢမ်ႈပဵၼ်ၸုမ်းယႂ်ႇမႃးယဝ်ႉပွၵ်ႈၼိုင်ႈ။ လွင်ႈတၢင်းမၼ်းတႄႉၵေႃႈ ၵိူတ်ႇၶိုၼ်ႈၼႂ်းပီ 1980 တေလႆႈဝႃႈ ၼွတ်ႉတိင်ႇႁႅမ်ႇ ၾေႃးရႅတ်ႉ ၸုမ်းၼႆႉ ပဵၼ်ဢၼ်မီးၼမ်ႉၵတ်ႉၽီတိၼ် ဢၼ်ၶိုၵ်ႉၶႅမ်ႉလိူဝ်သေပိူၼ်ႈ ၼႂ်းပရီးမီးယႃးလိၵ်ႉ ၼႂ်းၽွင်းယၢမ်းၼၼ်ႉၵေႃႈဝႃႈလႆႈ။ ယဝ်ႉၵေႃႈ ပဵၼ်ၼႂ်းပီ 1979 လႄႈ ၼႂ်းပီ 1980 ၼႆႉၶႃႈလႄႈၼေႃႈ တီႈဢၼ်ၸုမ်းၶဝ်လႆႈၶိုၼ်ႈၸၼ်ႉသေ ၶဝ်ႈပိတ်ႉၼႂ်း ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ။ ယွၼ်ႉပိူဝ်ႈမီးၼမ်ႉၵတ်ႉၽီတိၼ် ဢၼ်ၶိုၵ်ႉၶႅမ်ႉလႄႈ ၸုမ်းၶဝ်ၵေႃႈလႆႈၶိုၼ်ႈထိုင်ၶၼ်ႈတွၼ်ႈၾၢႆႇၼႄႇ ႁိမ်ၵၼ်ၵွၵ်းသူး ယဝ်ႉၵေႃႈပဵၼ်ဢၼ်လႆႈထႅၼ်ႈၵွၵ်းသူးၵႂႃႇတင်းသွင်ပီ ၼႆၶႃႈဢေႃႈ။ ၼႂ်းၽွင်းယၢမ်းၼၼ်ႉ တေလႆႈဝႃႈ ၼွတ်ႉတိင်ႇႁႅမ်ႇ ၾေႃးရႅတ်ႉ ၸုမ်းၼႆႉ ပဵၼ်ဢၼ်ၼမ်ႉၵတ်ႉၽီတိၼ်တိုၵ်ႉၶိုၼ်ႈလႄႈ ႁဵတ်းႁႂ်ႈၸုမ်းၶဝ်ၼၼ်ႉ ဢွင်ႇမၢၼ်လႆႈထႅၼ်ႈၵွၵ်းသူးမႃးထႅင်ႈ တင်းၼမ်တင်းလၢႆ။ ၼႂ်းၼၼ်ႉၵေႃႈ လႆႈဝႆႉပႃးထႅၼ်ႈၵွၵ်းသူး ၸၼ်ႉလိၵ်ႉၼိုင်ႈပွၵ်ႈ၊ ယဝ်ႉၵေႃႈလႆႈထႅၼ်ႈၵွၵ်းသူး FA ၶပ်ႉသွင်ပွၵ်ႈ၊ ယဝ်ႉၵေႃႈ လိၵ်ႉၶပ်ႉထႅင်ႈသီႇပွၵ်ႈ။ ဝၢႆးသေၼၼ်ႉၵေႃႈ လႆႈမႃးထႅင်ႈ ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ထႅင်ႈသွင်ပွၵ်ႈ ၼႆၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵၢၼ်ၶိုၼ်ႈၸၼ်ႉမႃးထႅင်ႈပွၵ်ႈၵမ်းၼႆႉ ၸွင်ႇတေပဵၼ်ၵၢၼ်ၶိုၼ်ႈၸၼ်ႉ ၶိုၼ်းမႃးဢဝ်ၶိုၼ်းတီႈယူႇၶဝ်လႄႈ ႁဝ်းႁႃးၽူႈသူင်တူၺ်း ဝႃႇသၼႃႇၶဝ် လီပၵ်းတႃပႂ်ႉတူၺ်းၵႂႃႇယူႇမိူၼ်ၵၼ် ၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ ဢိင်းၵလႅၼ်ႇ ပရီးမီးယႃးလိၵ်ႉ လႆႈၶေႉၶဵင်ႇၵႂႃႇယဝ်ႉ ထိုင်ပဵၼ် 20 ပွႆးလႄႈ ၸုမ်းၶဝ်လႆႈဢဝ်ပေႉပိူၼ်ႈၵႂႃႇယဝ်ႉ ထိုင်ပဵၼ် 12 ပွႆး ယဝ်ႉၵေႃႈ တဝ်ႈၵၼ်တင်းပိူၼ်ႈ သီႇပွႆးလႄႈ သုမ်းသီႇပွႆး မီးယူႇ 40 မၢႆလႄႈ ၼႂ်းၽွင်းယၢမ်းၼႆႉၵေႃႈ ယူႇဝႆႉထီႉသၢမ် ၼႆၶႃႈဢေႃႈ။ လႄႈ ၼႂ်းၼၼ်ႉၵေႃႈ မီးၵၢၼ်ဢဝ်ပေႉၸုမ်းယႂ်ႇယူႇ လၢႆလၢႆၸုမ်း ၼႆၶႃႈၼေႃႈ။ ဢမ်ႇဝႃႈတေဢဝ်ပေႉ မိူၼ်ၸိူင်ႉၼင်ႇ ၸုမ်းလီႇဝႃႇပူး 1-0၊ ယဝ်ႉၵေႃႈ ဢဝ်ပေႉၸုမ်း မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉ ၵႂႃႇ 2-3 လႄႈ ယဝ်ႉၵေႃႈ ဢဝ်ပေႉၸုမ်း တွတ်ႉတိၼ်ႇႁႅမ်ႇ ႁွတ်ႉသပႃး 1-0၊ ယဝ်ႉၵေႃႈ ဢဝ်ပေႉၸုမ်း ဢႅတ်ႉသတၼ်ႇဝီးလႃး လႄႈ ဢမ်ႇသုမ်းပၼ် ၶျႄးသီး ၸႃႉၵႂႃႇ ၸိူဝ်းၼႆႉ ၼႆၶႃႈဢေႃႈ။ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် လူဝ်ႇဝူၼ်ႉဝႃႈ ၸွင်ႇတေပဵၼ်ၵႂႃႇလႆႈၼႆ ၶဝ်ႈမႃးၶွမ်းမႅၼ်ႉ လႄႈ မွၵ်ႇတၢင်းႁၼ်ထိုင်ဝႆႉလႆႈ ၼႆၶႃႈၼေႃႈ။ သင်ဝႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး ၸိူင်ႉၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး လႄႈ ၼဵၵ်းတိတ်းတၢမ်းဝႆႉ ၼႆၶႃႈၼေႃႈ။ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၵူႈၵေႃႉၶႃႈ။